ၶၢဝ်ႇ သိုၵ်းမၢၼ်ႈထႅမ်ႁႅင်းသိုၵ်းတူင်ႉၼိုင် ၼႂ်းမိူင်းၵိုင်ႁၢဝ်ႈႁႅင်း။ မီးၶၢဝ်ႇဝႃႈ ၸုမ်းယိပ်းၵွင်ႈၵၢင်ႇ ၵႂႃႇမႃးဢွၵ်ႇဝဵင်းၼမ်ၼႆလႄႈ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ထႅမ်ႁႅင်းသိုၵ်းတူင်ႉၼိုင် ၼႂ်းၸႄႈဝဵင်းမိူင်းၵိုင်ႁၢဝ်ႈႁႅင်း ဝႃႈၼင်ႇၼႆ။ တႄႇဢဝ်လိူၼ်သႅပ်ႇထႅမ်ႇပႃႇ ပီ 2022 ၼႆႉမႃး တၢင်းၶဝ်ႈဢွၵ်ႇဝဵင်း ၼႂ်းၵၢင်ဝဵင်းၸွမ်းထၢတ်ႈမူၺ်ႇတေႃႇ ၼႂ်းဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း ၸိူဝ်းၼႆႉ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ဢဝ်ဢဵၼ်ႁႅင်းသိုၵ်းတင်းၼမ် တူင်ႉၼိုင်ဝႆႉယူႇၼႆယဝ်ႉ။ ၵူၼ်းမိူင်းၵိုင် လၢတ်ႈတီႈၽူႈတွႆႇႁွၵ်ႈဝႃႈ တႄႇဢဝ်လိူၼ်ၼႆႉမႃး သိုၵ်းမၢၼ်ႈၼႆႉ မႃးပႂ်ႉဢဝ်ႁူမ်ႇလူမ်ႈ ၸွမ်းတၢင်းၶဝ်ႈဢွၵ်ႇဝဵင်း ၵၢင်ဝဵင်းမူၺ်ႇတေႃႇၸိူဝ်းၼႆႉ ၶဝ်မႃးပႂ်ႉဝႆႉ ၼိုင်ႈတီႈလႂ် သွင်သၢမ်ၵေႃႉ ဢမ်ႇၼၼ် ၸဵတ်းပႅတ်ႇၵေႃႉ။ လွင်ႈဢၼ်ၶဝ်ပႂ်ႉၼႆႉ လႆႈငိၼ်းဝႃႈ ယွၼ်ႉမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လတ်းၽၢၼ်ႇၶဝ်ႈဢွၵ်ႇဝဵင်း ၵႃးသွင်သၢမ်လမ်း ဢမ်ႇပွင်ႇၶဝ်ႈၸူး ဢမ်ႇသၢင်ႈၵိၼ်ၶဝ်ၼႆလႄႈ မႃးပႂ်ႉၼႆၶႃႈ လႆႈငိၼ်းၼင်ႇၼႆ။ ဢမ်ႇၼၼ်ၵေႃႈ ယွၼ်ႉၵူဝ်တပ်ႉမူးၶဝ် မႃးၼင်ႈတီႈၼႆႈလႄႈ မႆႈၸႂ်လွင်ႈႁူမ်ႇလူမ်ႈလႄႈ ပႂ်ႉႁိုဝ်ဢမ်ႇႁူႉ ဝႃႈၼင်ႇၼႆ။ သိုၵ်းမၢၼ်ႈထႅမ်ႁႅင်းသိုၵ်း ဢဝ်ႁူမ်ႇလူမ်ႈၸွမ်းၼႂ်းဝဵင်းဝႆႉယူႇသေတႃႉ လွင်ႈၵူတ်ႇထတ်းၵူၼ်းမိူင်းၵႂႃႇမႃးတႄႉ ဢမ်ႇမီး ဝႃႈၼႆ။ သိုၵ်းမၢၼ်ႈဢၼ်မႃးတူင်ႉၼိုင်ၼႂ်းဝဵင်းၸိူဝ်းၼႆႉ ဢမ်ႇၸႂ်ႈၵူၼ်းသိုၵ်းၼႂ်းတပ်ႉ ဢၼ်မႃးပၵ်းဝႆႉတီႈဝဵင်းမိူင်းၵိုင်ၼႆႉ ပဵၼ်သၢႆသိုၵ်းမၢၼ်ႈ လုၵ်ႉတၢင်ႇတီႈမႃးတူင်ႉၼိုင်ယူႇဝႆႉ။ လွင်ႈၸႅတ်ႈထၢမ်ၵူၼ်းမိူင်းၵႂႃႇမႃးတႄႉ ဢမ်ႇမီးၼင်ႇၵဝ်ႇ။ ယဝ်ႉၵေႃႈ တပ်ႉၶဝ်ဢၼ်ပၵ်းဝႆႉတီႈပွၵ်ႉ 6 လွႆလႅင် လွႆမေႃႇၼၼ်ႉ ၶဝ်ထႅမ်ႁႅင်းသိုၵ်းၵႂႃႇတူင်ႉၼိုင်ယူႇၼမ်ဝႆႉ ၸွမ်းႁူင်းႁဵၼ်းဝတ်ႉၸိူဝ်းၼႆႉ ပဵၼ်သိုၵ်းၶဝ်ယူႇဝႆႉၼမ် ၵူၼ်းမိူင်းၵိုင်သိုပ်ႇလၢတ်ႈၼႄၼင်ႇၼႆ။ ယၢမ်းလဵဝ် ၼႂ်းၸႄႈဝဵင်းမိူင်းၵိုင်ၼႆႉ မီးတပ်ႉသိုၵ်းမၢၼ်ႈ ၶမယ 514 တပ်ႉလဵဝ် တူင်ႉၼိုင်ပၵ်းဝႆႉတီႈၼိူဝ်လွႆဢွၼ်ႇၼၼ်ႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။